တၢင်ႇ ဢေႃႈ ၵွၼ်ႇတီႈဢွၵ်ႇ ၶႃႈ ၵွၼ်ႇတီႈယၢင်ႈလၢႆးၵၢၼ်ၼႆႉ ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈ။ ဢေႃႈၶႃႈ ဢေႃႈၶႃႈ။ တီႈၼႂ်းႁွင်ႈၵၢၼ် မႅမ်ႇပႃႇသျိပ်ႉႁဝ်းၶႃႈၼၼ်ႉၼႃႇၼေႃႈ မီးဢၼ်မိူၼ်ၼွင်ႉလၢတ်ႈမိူဝ်ႈၵႆႈ မီးသိူဝ်ႈၵူၺ်းၶႃႈ တၢင်ႇမဵဝ်းၶႃႈလူး ၸွင်ႇမီးၵွၵ်းၼမ်ႉၵွၵ်းႁၢင်ႈၼႆ။ မီးဢေႃႈ မီးဢေႃႈ။ ၼၼ်ႉ ဢေႃႈၶႃႈ ဢေႃႈၶႃႈ။ ပူႇၶႂ်ႈလၢတ်ႈၼႆဝႃႈ ၶႂ်ႈပၼ်ၽၢဝ်ႇတူၺ်းၼႆ ၶႃႈၵေႃႈဝူၼ်ႉဝႃႈၼႃႇ သိူဝ်ႈၼႆႉၶႃႈ မၼ်းမီးယူႇသွင်သၢမ်ၽိုၼ်ဢေႃႈၼႃႇ။ ဢေႃႈၶႃႈ သင်ပဵၼ်ၼႆ ၶႃႈၶႂ်ႈလႆႈၵွၵ်းဢေႃႈ တေ ဢေႃႈ တီႈမႄႈၼႃႇ ဢေႃႈၶႃႈ ယွၼ်ႉပိူဝ်ႈဢၼ်ပဵၼ်ပီႈၼွင်ႉ ဢၼ်ပၼ်ႁႅင်းႁဝ်းၶႃႈၵေႃႈ တေမီးယူႇ တေမီးတင်းၼမ်ၼၼ်ႉၼႃႇၼေႃႈ။ ၸႂ်ႈ ၸႂ်ႈ သိူဝ်ႈတႄႉ ႁဝ်းၶႃႈယၢမ်ႈမီးဢေႃႈ သိူဝ်ႈၽူႈတွႆႇႁွၵ်ႈၵေႃႈမီး ဢမ်ႇၼၼ်ၵေႃႈ သိူဝ်ႈမႅမ်ႇပႃႇသျိပ်ႉႁဝ်းၵေႃႈမီးဢေႃႈ။ ၶႃႈၶႂ်ႈလႆႈၵွၵ်း ၼႆ ဢၼ်ၼၼ်ႉၵေႃႈ လူးမီးႁၢင်ႈၽွင်ႈၼႆၼေႃႈ။ ၶႃႈ ၶႃႈ ၸွင်ႇမီး ၸွင်ႇ မိူၼ်ထႅင်ႈတွၼ်ႈၼိုင်ႈ သမ်ႉၶႂ်ႈလၢတ်ႈမိူၼ်ဝႃႈ ထူင်ၶႃႈဢေႃႈ ထူင်ႁဝ်းၶႃႈသႂ်ႇ ဢၼ်ႁဝ်းၶႃႈသႂ်ႇၽူမ်ႉၼႆႉၶႃႈၼႃႇ ဢၼ်ၵႆႉႁွႆႈၼၼ်ႉ မၼ်းၵေႃႈတေမီးထူင် ၸွင်ႇမီးထူင်ၸိူင်ႉၼၼ်ၼႃႇႁႃႉ။ ဢမ်ႇၼၼ်ၵေႃႈ ၵွၵ်းလူးၼႆႉ မီးႁိုဝ်လၢႆလၢႆၼႆႉ ႁႂ်ႈၼွင်ႉႁဝ်းလၢတ်ႈပၼ်ႁႂ်ႈဢိတ်းၶႃႈလူး။ ဢေႃႈၶႃႈ ဢေႃႈၶႃႈ တေႃႈလဵဝ်တႄႉၵေႃႈ ႁဝ်းၶႃႈႁဵတ်းဝႆႉသိူဝ်ႈၵမ်ႈၽွင်ႈၼႆၶႃႈၼေႃႈ။ သိူဝ်ႈၵေႃႈတေမီး သီၶၢဝ်ၵေႃႈတေမီး သီလမ်ၵေႃႈတေမီး သီတၵ်ႉပလူး သီသွမ်ႇလမ်ၶႃႈၼေႃႈ။ ႁႂ်ႈၵေႃႈ သီၵွၼ်းၾႆး သီထဝ်းၼႆႉ ႁႂ်ႈတေမီးယူႇသီႇသီၶႃႈဢေႃႈ။ ၼၼ်ႉတႄႉၵေႃႈ ႁဝ်းၶႃႈ ၵႃႈၶၼ်မၼ်းတႄႉၵေႃႈ ႁဝ်းၶႃႈၵေႃႈ ၸင်ႇၵွႆႈလၢတ်ႈဝႆႉလင်ၵေႃႈလႆႈၼႆၶႃႈၼေႃႈ။ ႁႂ်ႈၵေႃႈတေမီးပႃးထူင်ပႃးၾူင်းၶႃႈဢေႃႈ။ ထူင်ၾူင်း ဢၼ်သႂ်ႇၾူင်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈ ၵႃႈပၢၼ်တေႃႈလဵဝ်ၼႆႉ ၾူင်းႁဝ်းၶႃႈၵေႃႈ ယိပ်းတႃႇသေႇၼႆၶႃႈလႄႈ ၵိုင်ႇလီ မၢင်ပွၵ်ႈမႃး ႁၢမ်ႈ မိူၼ်ၸိူင်ႉၶႃႈၶႃႈၼႃႇ ၶႃႈၵႆႉလိုမ်းၶႃႈၼေႃႈ။ ၵေႃႈယိပ်းၾူင်းႁႂ်ႈၵႂႃႇတမ်းပႅတ်ႈတီႈတီႈႁႂ်ႈၼႆ ပေႃးဝႃႈႁဝ်းၶႃႈမီးထူင်ပႃးဢွၼ်ႇ ႁွႆႈၶေႃးၶဝ်ဝႆႉ ဢမ်ႇၼၼ်ၵေႃႈ ႁွႆႈဝႆႉႁိမ်းၶၢင်ႈၼႆၵေႃႈ မၼ်းၵေႃႈဢမ်ႇၸၢင်ႈ ၾူင်းႁဝ်းၶႃႈၵေႃႈဢမ်ႇၸၢင်ႈႁၢႆၼၼ်ႉၶႃႈၼေႃႈ။ မီးပႃးၾူင်း မီးပႃးထူင်ၾူင်းထႅင်ႈ လိူဝ်သေၼၼ်ႉၵေႃႈ ႁဝ်းၶႃႈႁဵတ်းဝႆႉၵွၵ်းၼမ်ႉ တဝ်ႈၼမ်ႉ ဢၼ်သႂ်ႇၼမ်ႉၵတ်းၼမ်ႉမႆႈပႃးဝႆႉထႅင်ႈၼႆၶႃႈၼေႃႈ။ ၼႆႉ ပီႈၼွင်ႉၶႃႈၼႃႇ ၸိူင်ႉၼႆၵေႃႈမီးဢေႃႈ။ ၸႂ်ႈၶႃႈၼႆႉ ၵမ်ႈၼမ်ၵေႃႈ တေမီးၵႅဝ်ႈၶႃႈၼႃႇ။ ၵူၺ်းၵႃႈ ၶႃႈ ဢၼ်ၼႆႉ ဢၼ်ၼႆႉ တႃႇၼႆႉ တေပဵၼ်ၵႅဝ်ႈ ပဵၼ်ၵႅဝ်ႈသတီႇၶႃႈယူႇၼၼ်ႉၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၵႅဝ်ႈသတီႇ ဢၼ်ဝႃႈၼၼ်ႉၼႆႉ ဢဝ်ၵွၵ်းသတီႇ ၵႅဝ်ႈသတီႇၼႆႉ ၵွၵ်းသတီႇ ၵေႃႈ ဢၼ်ၼႆႉ ပီႈၼွင်ႉဝႃႈ ႁဝ်းႁဵတ်းၵၢၼ် ပိူင်တႅၵ်ႈ ႁဝ်းႁဵတ်းၵၢၼ် ၵၢၼ်ႁႆႈၵၢၼ်ၼႃး ၼႆႉ ပိူင်ႁဝ်းႁဵတ်းၵၢၼ်ႁႆႈၵၢၼ်သူၼ် ႁဝ်းႁဵတ်းၵၢၼ်ၵေႃႇသၢင်ႈၼႆႉ သိုဝ်ႉလႆႈ ၸွႆႈပၼ်ႁႅင်းလႆႈ။ ၸႂ်ႈဢေႃႈ။ ပေႃးၵႃႈသႂ်ႇၼမ်ႉၵတ်းၵတ်းၵႂႃႇၼႆ ႁဝ်းၵႃႈသႂ်ႇဝႆႉ မၼ်းပဵၼ်ၵႅဝ်ႈၼႆႉၼႃႇ မၼ်းတေလီၽွင်ႈ ပေႃးသႂ်ႇၼမ်ႉၵတ်းၵတ်း မၼ်းတေၵဵပ်းလႆႈ တၢင်းဢၢႆၵတ်းမၼ်းဝႆႉၶႃႈၼႆႉ။ ၸႂ်ႈဢေႃႈ ၸႂ်ႈဢေႃႈ။ ၼမ်ႉၶႅင်မၼ်းၵေႃႈ တေၶၢမ်ႇမွၵ်ႈ 8 ၸူဝ်ႈမူင်း 9 ၸူဝ်ႈမူင်းၵေႃႈ ဢမ်ႇၵတ်း မၼ်းတေဢမ်ႇၸိူမ်ႈၼၼ်ႉၶႃႈၼေႃႈ။ ၸိူမ်ႈၵေႃႈၸိူမ်ႈ တေၸိူမ်ႈဢိတ်းၵၼ် ၶႂ်ႈဝႃႈလႆႈၵေႃႈ ဢေႃႈ ၸႂ်ႈၶႃႈ ၶႃႈ ဢၼ်ၼၼ်ႉၵေႃႈ ႁဝ်းသႂ်ႇလႆႈ ဢေႃႈၶႃႈ ၼၼ်ႉၶႃႈ။ ပေႃးပဵၼ် ပေႃးသႂ်ႇၼမ်ႉလိူတ်ႇၵေႃႈ တေလိူတ်ႇဝႆႉပႆလၢႆၸူဝ်ႈမူင်းၶႃႈၼၼ်ႉၶႃႈၼေႃႈ။ ၼႆႉပဵၼ်ၼၼ်လႄႈ ဢၼ်ၼႆႉၵေႃႈ ပဵၼ်လၢႆးတၢင်းဢၼ်မႂ်ႇမႂ်ႇ ဢၼ်ႁဝ်းၶႃႈႁႃလွၵ်းလၢႆး တႃႇတေႁဵတ်းႁႂ်ႈဝႃႈ ၼင်ႇႁိုဝ်ၶူင်းၵၢၼ်ႁဝ်းၶႃႈ မႅမ်ႇပႃႇသျိပ်ႉပရူဝ်ႇၵရႅမ်ႇႁဝ်းၶႃႈၼႆႉ တေမီးငိုၼ်းၶဝ်ႈၼမ်ၼမ် လိူဝ်သေၼၼ်ႉၵေႃႈ ၵမ်ႉထႅမ်သိုဝ်ႇၶၢဝ်ႇတႆးႁဝ်းၶႃႈ ၵႂႃႇမိူဝ်းၼႃႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုဝ်ႇၶၢဝ်ႇၼႆႉ မၼ်းလူဝ်ႇလႆႈၸုၵ်းမၼ်ႈ၊ တႃႇမၼ်းတေၸုၵ်းမၼ်ႈၼၼ်ႉသမ်ႉ မၼ်းဢမ်ႇၸႂ်ႈဝႃႈ တေလႆႈယူႇလၢႆလၢႆ ႁႂ်ႈလႆႈငိုၼ်းမႃးၶႃႈလူးၼေႃႈ ပီႈၼွင်ႉ။ မၼ်းလူဝ်ႇလႆႈမီးဝႃႈ ငိုၼ်းၼႆႉ ၵူၼ်းႁဵတ်းၵၢၼ်ၸိူဝ်းၼႆႉ တေၽႂ်တေၵေႃႉမႃးၸၢႆႇပၼ်ငိုၼ်းလိူၼ်ၶဝ် ၸိူဝ်းၼႆႉၶႃႈၼေႃႈ။ ၵူႈလွင်ႈလွင်ႈၸိူဝ်းၼႆႉၶႃႈလႄႈ ၵေႃႈႁၼ်ဝႃႈ မၼ်းလမ်ႇလွင်ႈတႄႉတႄႉၼႆလႄႈ ၶူင်းၵၢၼ်ဢၼ်ၼႆႉၵေႃႈ မၼ်းၵေႃႈၸင်ႇလႆႈမီးမႃးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉပီႈၼွင်ႉႁဝ်းၶႃႈ သူၼ်ၸႂ် ၵဵဝ်ႇၵပ်းလူၺ်ႈလွင်ႈၽူႈၶဝ်ႈႁူမ်ႈၸုမ်းလႄႈသင် ၵူႈလွင်ႈလွင်ႈၼႆၸိုင် ပေႃးဝႃႈဝၼ်းဢင်းၵၢၼ်း 1 မူင်းၶိုင်ႈ တေႃႇ 2 မူင်းၶိုင်ႈလႄႈသင်၊ ဝၼ်းၽတ်း 1 မူင်းၶိုင်ႈ တေႃႇ 2 မူင်းၶိုင်ႈလႄႈသင်ၼႆၸိုင် ပီႈၼွင်ႉႁဝ်းၶႃႈ တၵ်ႉထၢမ်မႃးလႆႈ။ ပေႃးယဝ်ႉၵေႃႈ ပႂ်ႉပၼ်ႁႅင်းလၢႆႉၾ်ႁဝ်းၶႃႈလႆႈၵူႈပွၵ်ႈၼႆၶႃႈၼေႃႈ။ ႁဝ်းၶႃႈ လၢႆႉၾ်တီႈ ၾဵတ်ႉသ်ပုၵ်ႉ ယူႇထုပ်ႉ ပေႃးယဝ်ႉၵေႃႈ တိၵ်ႉတွၵ်ႉ သၢမ်တီႈၶႃႈဢေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ တေယွၼ်းၶွပ်ႈၸႂ် ပီႈယွတ်ႈၶမ်းႁဝ်းၶႃႈ ဢၼ်မႃးပိုၼ်ၽႄႈၼႄႁူဝ်ၶေႃႈ ဢၼ်လႆႈၸိုဝ်ႈဝႃႈ လၢႆးပွင်ၼႃႈႁိူၼ်းမူၼ်းၵၢပ်ႈပၢၼ်မႂ်ႇၼႆၵေႃႈ တေယွၼ်းလႃးပီႈၼွင်ႉႁဝ်းၶႃႈ တီႈၼႆႈၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈပီႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼႆႉ။ ၵူၺ်းၵႃႈ ၵွၼ်ႇတေဢွၵ်ႇလၢႆးၵၢၼ်ၼႆႉ ၼွင်ႉၶျႅၵ်ႉတီႈ ဢၼ်ပဵၼ်ႁၢင်ႈဝႃႈ တိၵ်ႉတွၵ်ႉႁဝ်းႁေ ၾဵတ်ႉသ်ပုၵ်ႉႁဝ်းၼေႃႈ မိူဝ်ႈၵႆႈတႄႉ လႆႈႁပ်ႉၵိၼ်ဝႃႈၼႆ ၶႃႈလိုမ်းတဵၵ်းလႄႈၶႃႈၼႃႇ လိုမ်းတဵၵ်းပိုတ်ႇဢမ်ႇႁူႉၶႃႈၼႃႇ။ ဢီႈသင်ၶႃႈၼၼ်ႉ လိုမ်းတဵၵ်းၶႃႈ။ လိုမ်းတဵၵ်းပီႈယွတ်ႈၶမ်းယဝ်ႉၼွင်ႉၼႆႉၼႃႇ။ ဢေႃႈ ၶႃႈၼႆႉ ယုင်ႈၶိုၼ်းၼွင်ႉၶႃႈ လိုမ်းၶႃႈ မိူဝ်ႈၵႆႈႁဝ်းၶႃႈ ပိၵ်ႉထၢႆႇ ယုင်ႈၶိုၼ်းၼွင်ႉ လိုမ်းတဵၵ်းၶႃႈယဝ်ႉၼႆၶႃႈ။ လိုမ်းၶႃႈ မီးၵူၼ်းမႃးပၼ်ႁႅင်းၼမ်ၶႃႈၼႃႇ တၢင်းတိၵ်ႉတွၵ်ႉၸိူဝ်းၼႆႉၵေႃႈ ဢေႃႈၶႃႈ ၶၢဝ်းယၢမ်းႁဝ်းၶႃႈတဵမ်ၵႂႃႇယဝ်ႉၼႆၶႃႈ။ တိၵ်ႉတွၵ်ႉၼႆႉ မၼ်းသႂ်ႇဝႆႉ 1 ၸူဝ်ႈမူင်းယဝ်ႉ ၶႃႈၼေႃႈ။ ၼၼ်ႉလႄႈ ပေႃးဝႃႈမၼ်းတဵမ် မၼ်းတေဢေႃႇထူဝ်ႇဢႅၼ်ႇၵႂႃႇၶႃႈၼေႃႈ။ ၶွပ်ႈၸႂ်ပီႈၼွင်ႉၶႃႈ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တၢင်းပီႈယွတ်ႈၶမ်းႁဝ်းၶႃႈ ႁႂ်ႈၵေႃႈတေယွၼ်းလႃးတီႈၼႆႈၵွၼ်ႇၶႃႈဢေႃႈ။ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။